မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၼႂ်းၽဵတ်ႉၼႂ်းလၢႆးႁဝ်းၶႃႈ ၵူႈၵေႃႉ တီႈမိူင်းတႆးမိူင်းထႆးၶဝ်ၼေႃႈ။ ဝၼ်းၼႆႉႁဝ်းၶႃႈမႃးႁူပ်ႉထူပ်းၵၼ်ထႅင်ႈယဝ်ႉၶႃႈ။ ဝႃႈၵၼ်ၶႃႈၼႃႈ လွင်ႈတဵၼ်းၶႃႈ လွင်ႈတဵၼ်းၶႃႈဢေႃႈ။ မီးပီႈၼွင်ႉထၢမ်မႃးၼမ်ၼႃႇၶႃႈ လွင်ႈတဵၼ်းၼႆႉၶႃႈၼေႃႈ။ လွင်ႈတဵၼ်းၼႆႉၶႃႈဝႃႈ ပေႃးဝႃႈႁဝ်းယူႇမိူင်းထႆး ၶႂ်ႈတႆႈတဵၼ်း တေႁဵတ်းႁိုဝ်ၼႆဝႃႈ ၶႂ်ႈတႆႈမႃး ၶႂ်ႈႁႂ်ႈႁဝ်းတႆႈပၼ်တၢင်းၼႆႉၵေႃႈလႆႈၶႃႈၼေႃႈ။ ၶႂ်ႈႁႂ်ႈႁဝ်းတႆႈပၼ်တၢင်းၼႆႉၵေႃႈလႆႈ ဢမ်ႇၼၼ်ၵေႃႈ ၵႂႃႇၸူးတီႈဢူႈသြႃႇၶူးမိူင်းလီႁဝ်း တီႈၵဵင်းမႆႇၵေႃႈလႆႈၶႃႈၼေႃႈ။ မိူၼ်ၵၼ်ၵူၺ်းၶႃႈ ၼႆႉၶႃႈ တဵၼ်းမျွၵ်ႉၵေႇသတႃႇ တဵၼ်းလွႆးၶေႃး တဵၼ်းၸဝ်ႈသီႇဝလီး တဵၼ်းပႃႇရမီႇ 10 ပႃး တဵၼ်းၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ပေႃးဝႃႈႁဝ်းမီးပၼ်ႁႃသင် ႁဝ်းၶႂ်ႈတူၺ်းၽႆႉ ၸင်ႇၵွႆႈတႆႈၼႆၵေႃႈလႆႈၶႃႈဢေႃႈ။ တဵၼ်းတမ်ႇပႅၼ်ႇၵေႃႈမီးၶႃႈ တဵၼ်းမွၵ်ႇဝူဝ်ၼႆၵေႃႈမီးၶႃႈၼေႃႈ။ တဵၼ်းမျွၵ်ႉၵေႇသတႃႇႁဝ်းၶႃႈၵေႃႈမီးၶႃႈ။ တဵၼ်းၵႄႈပၼ်ႁႃ ပေႃးဝႃႈၽူဝ်မေးၵႆႉၽိတ်းၵၼ်ၼၼ်ႉၶႃႈၼႃႇၼေႃႈ။ ၽူဝ်မေးၵႆႉၽိတ်းၵၼ်ၼႃႇ ယူႇႁဵတ်းၵၢၼ်သင်ၵေႃႈ လွတ်ႈတၢင်းပိူၼ်ႈလႃႇႁေ ႁဵတ်းၵၢၼ်သင်ၵေႃႈ ႁဵတ်းသင်လႄႈ တူၵ်းတၢင်းၼႆႉ ၵူႈၶၢဝ်းယၢမ်းႁေၼႆၵေႃႈ ပေႃးဝႃႈၵၢပ်ႈမႃးႁွင်ႈ ၵၢပ်ႈမႃးႁိူၼ်းၼႆၵေႃႈ မႃးႁွတ်ႈတီႈႁိူၼ်းၼႆၵေႃႈ ၽူဝ်မေးၵေႃႈ ပေႃးဢမ်ႇမႅၼ်ႈၵၼ်ၼေႃႈၼႆ တႆႈပၼ်ၼႄႉၼမ်းဝႃႈ တႆႈပၼ်တဵၼ်းၵႄႈပၼ်ႁႃၼၼ်ႉၶႃႈၼႃႇၼေႃႈ။ သမ်ႉထႅင်ႈတဵၼ်းႁၵ်ႉႁူမ်ၸူမ်းပႅင်းၼႆၵေႃႈမီးၶႃႈၼေႃႈ။ ပေႃးဝႃႈပီႈၼွင်ႉၵေႃႉလႂ် ၵႆႉၽိတ်းၵႆႉမေႃးၵၼ်ၼႃႇၼၼ်ႉၶႃႈၼႃႇၼေႃႈ။ တဵၼ်းႁၵ်ႉႁူမ်ၸူမ်းပႅင်းၵေႃႈမီးၶႃႈ။ တဵၼ်းႁၵ်ႉႁူမ်ၸူမ်းပႅင်း ဢၼ်ဝႃႈၼၼ်ႉ တၢၼ်ႇမေႃးၵေႃႈမေႃးၶႃႈ။ ၽူဝ်ႁဝ်းတၢၼ်ႇၵႂႃႇမီးၵေႃႉမႂ်ႇၼႆၵေႃႈ ဢမ်ႇမီးလႆႈၶႃႈၼေႃႈ။ ၵေႃႈလီၶႃႈဢေႃႈ။ တဵၼ်းႁၵ်ႉႁူမ်ၸူမ်းပႅင်းလႄႈ တဵၼ်းၸဝ်ႈသီႇဝလီး ယဝ်ႉၵေႃႈ တဵၼ်းၵႄႈပၼ်ႁႃၼၼ်ႉၶႃႈၼႃႇၼေႃႈ။ တဵၼ်းၵႄႈပၼ်ႁႃၼႆႉ မၼ်းၵေႃႈတေၶူႈၵၼ်မႃးယူႇၶႃႈ။ ပေႃးဝႃႈ ၼႃႈၵၢၼ်ႁဝ်းဢမ်ႇမိူၼ်ၼင်ႇၸႂ် ၽူဝ်ႁဝ်းၵေႃႈဢမ်ႇမိူၼ်ၼင်ႇၸႂ် ၼႃႈႁိူၼ်းႁဝ်းၼႆႉ ၵူႈပွၵ်ႈၼႆႉ မၼ်းလီတေႃႇႁဝ်းၼႃႇၼႆ ပၼ်ႁႄႉႁၢင်ႈလႄႈ ဝူင်ႈဝၢင်းၼႆႉ လၢတ်ႈတေႃႇသင်ၵေႃႈ ႁႅင်းၵေႃႈပေႃးဢမ်ႇယုမ်ႇၼႆ ႁဝ်းၵေႃႈတႆႈတဵၼ်းၵႄႈပၼ်ႁႃၵမ်းလဵဝ်ၶႃႈၼေႃႈ။ တႆႈပၼ်တဵၼ်းၵႄႈပၼ်ႁႃၵမ်းလဵဝ်ၶႃႈ။ ပေႃးဝႃႈပီႈၼွင်ႉၵေႃႉလႂ်ၶႂ်ႈတူၺ်းၽၢႆႇၼႆၼၼ်ႉၶႃႈၼႃႇၼေႃႈ။ ပေႃးဝႃႈပီႈၼွင်ႉၵေႃႉလႂ်ၶႂ်ႈတူၺ်းၽၢႆႇၸိုင်ၼႆ ၶႂ်ႈတူၺ်းၽၢႆႇၵႃႇလၢၼ်ႉၼႆၵေႃႈလႆႈၶႃႈ။ ဢၼ်ၼႆႉၵေႃႈလႆႈၶႃႈၼေႃႈ။ ၶႂ်ႈတူၺ်းၽၢႆႇၸိူင်ႉၼႆၵေႃႈလႆႈၶႃႈ။ ထူဝ်းမႃးႁႃၶႃႈၶဝ်လႆႈယူႇၶႃႈ။ ဢမ်ႇဝႃႈယူႇမိူင်းတႆးမိူင်းထႆးၵေႃႈလႆႈၶႃႈ။ ၼၼ်ႉၵေႃႈ ၶႂ်ႈတူၺ်းၽၢႆႇၸိူင်ႉၼႆၵေႃႈလႆႈၶႃႈဢေႃႈ။ ၶႂ်ႈတူၺ်းၽၢႆႇၸိူင်ႉၼႆၵေႃႈလႆႈၶႃႈ။ မၼ်းမီးယူႇၵူႈၸိူဝ်ႉၵူႈလွင်ႈၼၼ်ႉၶႃႈၼႃႇၼေႃႈ။ ဝၼ်းလိူၼ်ပီၵိူတ်ႇႁဝ်း ဢသၢၵ်ႈႁဝ်း လုၵ်ႈဝၼ်းႁဝ်းၼႆၵေႃႈ မၢၼ်ႇယဝ်ႉၶႃႈ။ ၸိူင်ႉၼၼ်ၵေႃႈလီၼႃႇၶႃႈ။ လဵၼ်ၸဝ်ႈၶူးဝႃးၵေႃႈ မႃးႁွတ်ႈယဝ်ႉၶႃႈၼေႃႈ။ လဵၼ်သွင်ႇၸဝ်ႈၶူးဝႃးဝုၼ်းၸုမ်ႈႁဝ်းၶႃႈ။ ပီႈၼွင်ႉၵေႃႉလႂ်ၶႂ်ႈႁွႆႈၶႂ်ႈသွင်ႇဝႆႉၼႆၵေႃႈ ၶႅၼ်းတေႃႈၵပ်းသိုပ်ႇမႃးလႆႈၶႃႈၼေႃႈ။ တၢမ်လုၵ်ႈဝၼ်းၽႂ်လုၵ်ႈဝၼ်းမၼ်းၶႃႈၼေႃႈ။ ပႃႉဝႆႈၸဝ်ႈၽြႃးၼႆၵေႃႈ တိုၵ်ႉၵိုတ်းယူႇၶႃႈ ၼႆၶႃႈ။ ပႃႉဝႆႈၸဝ်ႈၽြႃးၼႆၵေႃႈမီးၶႃႈဢေႃႈ။ ၵႃႇထႃႇမီးၵူႈၸိူဝ်ႉၵူႈလွင်ႈၶႃႈ။ ၵႂၢမ်းယၢတ်ႇၼမ်ႉ ၵႂၢမ်းယွၼ်းသူးၵေႃႈမီးတဵမ်ထူၼ်ႈၶႃႈၼေႃႈ။ ဢၼ်ၼႆႉတိုၵ်ႉၶၢႆဝႆႉယူႇၶႃႈ။ ၽႃႇသႃႇဢင်းၵိတ်ႉၼႆၵေႃႈမီးၶႃႈဢေႃႈ။ ၽႃႇသႃႇဢင်းၵိတ်ႉၵေႃႈမီးၶႃႈ။ ၽႃႇသႃႇဢင်းၵိတ်ႉၼႆၵေႃႈ ယူႇႁိူၼ်းသေ ၶတ်းၸႂ်ဢၢၼ်ႇဝႆႉၼႆၵေႃႈ ပေႃးဝႃႈႁဝ်းၵႂႃႇၼွၵ်ႈမိူင်းပိူၼ်ႈၼႆၵေႃႈ ႁဝ်းၵႂႃႇၼွၵ်ႈမိူင်းႁဝ်းၼၼ်ႉၼႃႇၼေႃႈ။ ႁဝ်းယူႇမိူင်းႁဝ်းႁေ ႁဝ်းလဵပ်ႈႁဵၼ်းဝႆႉ ပေႃးႁဝ်းၵႂႃႇမိူင်းပိူၼ်ႈ ႁဝ်းဢမ်ႇတူၵ်းတႅမ်ႇဢဝ်ၼၼ်ႉၶႃႈၼႃႇၼေႃႈ။ ပေႇတႃႇၵႃႇသၢမ်ၵွင်ၵေႃႈမီးၶႃႈဢေႃႈ။ ပေႇတႃႇၵႃႇသၢမ်ၵွင်ၵေႃႈမီးၶႃႈ။ တိုၵ်ႉၵိုတ်းယူႇၶႃႈ။ ပေႃးဝႃႈပီႈၼွင်ႉၵေႃႉလႂ်ၶႂ်ႈလူႇၼၼ်ႉၶႃႈၼႃႇၼေႃႈ ယူႇလီၵိၼ်ဝၢၼ် ၶၼ်ၶတ်းၶိုၼ်ႈၶိုၼ်ႈ ဢၼ်ဝႃႈၼၼ်ႉ လူႇပၼ်ၸိူင်ႉၼႆၵူၺ်းၶႃႈ။ လူႇပၼ်ၸိူင်ႉၼႆႁေ သူးတွင်းပေႉၵေႃႈမီးၶႃႈ။ သူးတွင်းပေႉၵေႃႈတိုၵ်ႉမီးၼႆၶႃႈၼေႃႈ။ ၵျၢမ်းၼွၼ်းၽၼ်တၢင်းဢွၵ်ႇၶူင်းၼႆၶႃႈ။ ၵျၢမ်းၼွၼ်းၽၼ်တၢင်းဢွၵ်ႇၶူင်းၼႆႉ ယုမ်ႇယမ်ဝႃႈ ပီႈၼွင်ႉၵေႃႉလႂ်ၵေႃႈ ႁူႉဝႃႈမၼ်းမီးၸေးၼၼ်ႉၶႃႈၼႃႇၼေႃႈ။ ၼႆၶႃႈ မီးၸေးၼႃႇၶႃႈ။ ၵႃႇထႃႇတဵၼ်းဢၢင်းၼႆၵေႃႈမီးၶႃႈ။ ၵႃႇထႃႇတဵၼ်းဢၢင်း ပေႃႈသြႃႇၶူးမိူင်းလီႁဝ်းၶႃႈ ႁဵတ်းဢွၵ်ႇၶႃႈဢေႃႈၼႆႉ။ ယူႇတီႈၵဵင်းမႆႇသေ ႁဵတ်းဢွၵ်ႇမႃးၶႃႈၼေႃႈ။ ၶႅမ်ႉၼႃႇၶႃႈ ပီႈၼွင်ႉသူၼ်ၸႂ် ပီႈၼွင်ႉၵေႃႉလႂ်သူၼ်ၸႂ်ၼႆၵေႃႈ ၵပ်းသိုပ်ႇမႃးလႆႈၶႃႈၼေႃႈ။ သီႇလႃႉၶၢၼ်းၼႆၵေႃႈမီးၶႃႈဢေႃႈ။ မႃးႁွတ်ႈယဝ်ႉၶႃႈ သီႇလႃႉၶၢၼ်းၶႃႈ။ ယဝ်ႉၵေႃႈ ဢွၵ်ႇမႃးႁွတ်ႈထႅင်ႈ ဢွင်ႇပႅတ်ႇပိူင်ယဝ်ႉၶႃႈ။ မီးပၢင်လူင်ၶႃႈဢေႃႈ။ တိုၵ်ႉတေမိူဝ်းဢဝ်ၶႃႈၼေႃႈ။ ဢွင်ႇပႅတ်ႇပိူင်ၵေႃႈ မႃးႁွတ်ႈယဝ်ႉၶႃႈဢေႃႈ။ လိၵ်ႈသူးတွင်းပေႉၶႃႈ လိၵ်ႈသူးတွင်းပေႉၶႃႈ ၼႆႉၶႃႈ။ လိၵ်ႈသူးတွင်းပေႉ ပိၼ်ႇတႆးမူတ်းယဝ်ႉၶႃႈၼေႃႈ။ ပိၼ်ႇတႆးပၼ်သဵင်ႈယဝ်ႉၶႃႈ။ လိၵ်ႈသူးတွင်းပေႉၶႃႈၼေႃႈ။ ၼႆႉၶႃႈ မႃးႁွတ်ႈယဝ်ႉၶႃႈဢေႃႈ။ မႃးႁွတ်ႈထႅင်ႈယဝ်ႉၶႃႈ။ ပီႈၼွင်ႉၵေႃႉလႂ် ဢၼ်ပႆႇလႆႈၸေးၼၼ်ႉ ဢၼ်ၵမ်ႈပူၼ်ႉၼၼ်ႉ ၶႅၼ်းတေႃႈမႃးဢဝ်ၶိုၼ်းထႅင်ႈၵေႃႈလႆႈယူႇၼၼ်ႉၶႃႈၼႃႇၼေႃႈ။ ၸဝ်ႈၵႂၢႆးၶမ်း ၸဝ်ႈယီႈၵႂၢႆးၶမ်း ၸဝ်ႈၶူးလူင်ႁဝ်းၼႆႉၵေႃႈ တိုၵ်ႉၵိုတ်းယူႇၶႃႈဢေႃႈ။ ၶၢႆလီၼႃႇၶႃႈ ဢၼ်ၼႆႉၶႃႈၼေႃႈ။ ၶၢႆလီၼႃႇၶႃႈ။ ဢဝ်ဝႆႉတီႈၽိူၼ်ၶူး တီႈႁိမ်းၶဵင်ႇၽြႃးႁဝ်းၼႆၵေႃႈ ဝႆႉတီႈၼႂ်းႁိူၼ်းၼႂ်းယေးၼႆႉ တေလွတ်ႈၽေးၼႃႇၶႃႈ။ ၵႃႇလႃႇၽၢႆႉႁဝ်းၶႃႈၵေႃႈ တိုၵ်ႉၵိုတ်းယူႇၶႃႈ။ ၵႃႇလႃႇၽၢႆႉႁဝ်းၶႃႈၼေႃႈ။ ၵႃႇလႃႇၽၢႆႉႁဝ်းၵေႃႈမီးၶႃႈဢေႃႈ။ ၸဝ်ႈၵႂၢင်ႉသိူဝ်ႁဝ်းၶႃႈၵေႃႈ ၵိုတ်းၶႃႈ။ ၸဝ်ႈၵႂၢင်ႉသိူဝ်ႁဝ်း ဝႆႉတီႈႁိမ်းၶဵင်ႇၽြႃးႁဝ်း တိတ်းဝႆႉတီႈႁိူၼ်းတီႈယေးႁဝ်းၵေႃႈ ၶႅမ်ႉၼႃႇၶႃႈၼေႃႈ။ လၢတ်ႈၵႂၢမ်းသင်ၵေႃႈ မီးဢူႈမီးၽုင်း ထုင်းၸၢမ်ႇမိူဝ်ႈၵွၼ်ႇႁဝ်းတႄႉ ပိူၼ်ႈၵေႃႈၵၢႆႇဝႆႉၼၼ်ႉၶႃႈၼႃႇၼႄႇ။ ၵႂၢမ်းဝႆႈၸဝ်ႈၽြႃး တီႈၸဝ်ႈၶူးဝႃးဝုၼ်းၸုမ်ႉ တႅမ်ႈဢွၵ်ႇႁႂ်ႈ ပေႃႈသြႃႇမိူင်းလီႁဝ်းၵေႃႈ ႁဵတ်းဢွၵ်ႇမႃးထႅင်ႈၼႆ ၶႅမ်ႉၼႃႇၶႃႈ ၼႆၶႃႈၼႃႇ။ ၼႆၵေႃႈလီဢေႃႈ။ ဢၢင်ႈတိတ်းၽၵ်းတူၶႃႈၼေႃႈ၊ ဢၢင်ႈတိတ်းၽၵ်းတူ ဢၢင်ႈတိတ်းၽၵ်းတူႁဝ်းၶႃႈၵေႃႈ တိုၵ်ႉၵိုတ်းယူႇၶႃႈ။ ဢၢင်ႈတိတ်းၽၵ်းတူႁဝ်းၶႃႈ ၼႆၶႃႈၼေႃႈ။ ဢၢင်ႈတိတ်းၽၵ်းတူႁဝ်း လီၼႃႇၶႃႈ။ လုၵ်ႈဢွၼ်ႇၼွၼ်းႁွင်ႉၼွၼ်းႁႆႈ မိူဝ်ႈလဵဝ်တႄႉ ၼွၼ်းႁွင်ႉၼွၼ်းႁႆႈယဝ်ႉၼႆၶႃႈဝႃႈၼေႃႈ။ ၵူၼ်းမႃးသိုဝ်ႉမိူဝ်း ၵူၼ်းပုၵ်ႈၸေႃႇမၼ်း လၢတ်ႈၼႄႁဝ်းဝႃႈ တႄႉၶႅမ်ႉၼႃႇၼႆ။ မိူဝ်ႈတႄႇၸႃႉတႄႉ ဢဝ် 10 ၼႆ ၵမ်းၼႆႉတႄႉ မႃးဢဝ် 40-50 ဢေႃႈ။ ႁမ်ႉတေပီႈၼွင်ႉၼႂ်းဝၢၼ်ႈၼေႃႈ ႁမ်ႉၶႂ်ႈလႆႈထႅင်ႈႁႂ်ႈၼႆၶႃႈဝႃႈ။ လီၶႃႈၼေႃႈ။ ပီႈၼွင်ႉၵေႃႉလႂ် ၶႂ်ႈသူၼ်ၸႂ်ၼႆၵေႃႈ ဢဝ်ၵႂႃႇ ဢဝ်ယူႇ ပိူၼ်ႈၸင်ႇဝႃႈ ႁဝ်းယူႇထႅင်ႈဝၢၼ်ႈႁႃႉၼႆ ႁဝ်းယူႇထႅင်ႈဝၢၼ်ႈ ပီႈၼွင်ႉၵေႃႉၼၼ်ႉ ႁမ်ႉၶႂ်ႈလႆႈ ၵေႃႉၼၼ်ႉၵေႃႈၶႂ်ႈလႆႈၼႆ မႃးဢဝ်မိူဝ်းၶိုၼ်းၼႆၵေႃႈ ႁမ်ႉလႆႈၼၼ်ႉၶႃႈၼႃႇၼေႃႈ။ ႁဵတ်းႁိုဝ်ၵေႃႈလႆႈၶႃႈဢေႃႈ။ ယဝ်ႉၵေႃႈ ၼၢင်းသူၺ်ႇလႃႉသတိႁဝ်းၶႃႈ၊ မႄႈၼၢင်းသူၺ်ႇလႃႉသတိ ၸွႆႈႁႃငိုၼ်းႁႃၶမ်းႁဝ်းၶႃႈၼေႃႈ။ မႄႈၼၢင်းသူၺ်ႇလႃႉသတိ ၸွႆႈႁႃငိုၼ်းႁႃၶမ်း ၸွႆႈၵႃႉၶၢႆပၼ်ႁဝ်းၼၼ်ႉၶႃႈၼႃႇၼေႃႈ။ မၢင်ပွၵ်ႈ ပိူၼ်ႈၽၢၼ်ႇၵႂႃႇၶႃႈၼေႃႈ၊ ပိူၼ်ႈၽၢၼ်ႇၵႂႃႇ ပိူၼ်ႈၸင်ႇတၢၼ်ႇမႃးဝႄႉလၢၼ်ႉႁဝ်းၼႆၵေႃႈ ပိူၼ်ႈဝႄႉၶႃႈ။ ပဵၼ်ၼၢင်းသူၺ်ႇလႃႉသတိႁဝ်းၶႃႈ ၸွႆႈပၼ်လႆႈယူႇၶႃႈၼေႃႈ။ ၵွင်ႇပႅတ်ႇၼႃႈ ဢေႃႈ မၢၼ်ႇပႅတ်ႇၼႃႈၵေႃႈမီးၶႃႈဢေႃႈ။ မၢၼ်ႇပႅတ်ႇၼႃႈၶႃႈ မၢၼ်ႇပႅတ်ႇၼႃႈ။ ယဝ်ႉၵေႃႈ မၢၼ်ႇၵွင်ႇၼႆႉၵေႃႈမီးၶႃႈၼေႃႈ။ ပီႈၼွင်ႉၵေႃႉလႂ်ယူႇႁူဝ်တၢင်းၶႄႇၼၼ်ႉၶႃႈၼႃႇၼေႃႈ မီးၶႃႈဢေႃႈ ၼႆၶႃႈ။ ဢၼ်ၼႆႉၵေႃႈ မႃးႁႃတႃႇၶႃႈ သိူဝ်ၵၢပ်ႈလႅဝ်းၼႆႉ မဵဝ်းၵေႃႈႁဝ်းလၢတ်ႈဝႆႉၼၼ်ႉၶႃႈၼႃႇၼေႃႈ။ သိူဝ်ၵၢပ်ႈလႅဝ်းၼႆႉ ၼႆႉၵေႃႈမီးၶႃႈ။ ပီႈၼွင်ႉၵေႃႉလႂ်ယူႇတီႈႁိမ်းႁူဝ်တၢင်းၶႄႇ ဢမ်ႇၼၼ်ၵေႃႈ ယူႇတီႈႁူဝ်ၸူႉၸူႉမၼ်းၸိူင်ႉၼၼ်ႁႃႉ ႁွမ်ၶၢႆသႅင်ဝႆႉႁႃႉ ပိုတ်ႇႁိူၼ်းဝႆႉႁႃႉၼႆ ပေႃးဝႃႈတၢင်းၶဝ်ႈတေသိုဝ်ႈၶဝ်ႈၼႂ်းႁိူၼ်းႁဝ်းၼၼ်ႉ ၼႆၶႃႈဢေႃႈ။ ၼႆႉႁႄႉဝႆႉၵမ်းလဵဝ်ၶႃႈၼေႃႈ။ မၢင်ၵေႃႉယူႇတီႈႁူဝ်တၢင်းၶႄႇ သမ်ႉဝႃႈယူႇလီၵိၼ်ဝၢၼ် ၼႆၼၼ်ႉ ယူႇလႄႈဢေႃႈ ၼႆၶႃႈဢေႃႈ။ ပေႃးဝႃႈၸၼ်ႉၼႆႉၵေႃႈ ႁမ်ႉမီးၶႃႈ ၸၼ်ႉၼႆႉၵေႃႈမီးၶႃႈဢေႃႈ။ မိူၼ်ၵၼ်ၼႆၶႃႈၼေႃႈ တၵ်ႉၶဝ်ႈမႃးလႆႈၶႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်းၵေႃႈမႃးၶႃႈဢေႃႈ။ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းႁဝ်းၵေႃႈမႃးႁွတ်ႈယဝ်ႉၶႃႈ။ သူလဵၵ်ႉၵေႃႈမီး သူယႂ်ႇၵေႃႈမီးၶႃႈၼေႃႈ။ ပေႃးႁဝ်းသူင်ႇမႃးတီႈၵဵင်းမႆႇၶႃႈ ၼႆၶႃႈၼႃႇ ၶႅမ်ႉဢေႃႈ။ ယႃႇပေလိုမ်းဢေႃႈ ၼႆႉတိတ်းဝႆႉတီႈႁိူၼ်းတီႈယေးၽႂ်မၼ်းၶႃႈၼႃႇ။ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈ။ ပီႈၼွင်ႉၵေႃႉလႂ်သူၼ်ၸႂ်ၼႆၵေႃႈ တၵ်ႉၶဝ်ႈမႃးႁႃလႆႈၶႃႈ ၶဝ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈမၢႆၽူၼ်းမိူင်းထႆးၸိုင် 088 789 6916 ၶႃႈၼေႃႈ။ 088 789 6916 ဝူတ်ႉထူဝ်းပေႃႈႁဝ်းၶႃႈၼေႃႈ။ ဝူတ်ႉထူဝ်းပေႃႈသြႃႇႁဝ်းၶႃႈ သြႃႇၶူးမိူင်းလီႁဝ်းၶႃႈ။ 088 789 6916 ၼႆၶႃႈဝႃႈ။ ပေႃးဝႃႈယူႇမိူင်းထႆးၼၼ်ႉၶႃႈၼႃႇၼေႃႈ၊ ပေႃးဝႃႈယူႇမိူင်းတႆးတႄႉၵေႃႈ ထူဝ်းမႃးႁႃၶႃႈ ၶဝ်ၵေႃႈလႆႈယူႇၶႃႈ။ လူဝ်းသျိၼ်းၶႃႈ လူဝ်းသျိၼ်းၼမ်ႉႁွမ်ၼႆႉၵေႃႈ မႃးႁွတ်ႈယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ ပေႃးဝႃႈၶဝ်ၶၢႆယူႇမိူင်းထႆးၼႆႉ 380 ၶႃႈၼေႃႈ။ ဢၼ်ၼႆႉၼႆႉၶႃႈ ၼၢင်းဢဵၵ်ႇၶဝ် မိူၼ်ၸိူင်ႉဝႃႈ မိူင်းႁဝ်းတႄႉ မိၼ်းတႃးၶဝ် မိၼ်းတမီးၶဝ် ပိူၼ်ႈသူင်ႇႁႅင်းၼႃႇၶႃႈ ဢၼ်ၼႆႉၶႃႈၼေႃႈ။ ၼမ်ႉႁွမ်မၼ်းၵေႃႈ မႃးႁွတ်ႈယဝ်ႉၶႃႈ၊ ၼမ်ႉႁွမ်မၼ်းၵေႃႈ မႃးႁွတ်ႈယဝ်ႉၶႃႈၼေႃႈ။ ၼမ်ႉမၢၵ်ႇမႆႉ ႁဵတ်းႁႂ်ႈႁဝ်းလူတ်းၶုၼ်ႇၼႆၵေႃႈမီးၶႃႈဢေႃႈ။ ႁဵတ်းႁႂ်ႈၶႆမၼ်းႁဝ်း ယႃႇယူႇဝႆႉၼႂ်းတူဝ်ၼႂ်းၶိင်းႁဝ်း ၼၵ်းတူဝ်ၼၵ်းၶိင်းၼၼ်ႉၶႃႈၼႃႇၼႄႇ။ ပေႃးဝႃႈပီႈၼွင်ႉၵေႃႉလႂ်သူၼ်ၸႂ်ၼမ်ႉႁွမ်ႁႃႉ ဢမ်ႇၼၼ် သိူဝ်ႈၽႃႈ သိူဝ်ႈၶူဝ်းမႂ်ႇမႂ်ႇၵေႃႈ မႃးႁွတ်ႈယဝ်ႉၶႃႈ။ သိူဝ်ႈၶူဝ်း သိူဝ်ႈၽႃႈမိူင်းထႆးၼႆႉၶႃႈၼေႃႈ၊ သိူဝ်ႈၽႃႈမိူင်းထႆးၼႆႉၶႃႈ။ ပေႃးဝႃႈႁဝ်း ၶႂ်ႈလႆႈသိူဝ်ႈၽႃႈမိူင်းထႆးၼႆ သိူဝ်ႈႁၢင်ႈလီလီၵေႃႈ မႃးႁွတ်ႈယဝ်ႉၶႃႈဢေႃႈ။ သိူဝ်ႈႁၢင်ႈလီလီ ယဝ်ႉၵေႃႈ ပပ်ႉၵူႈၸိူဝ်ႉၵူႈလွင်ႈ ပပ်ႉႁဵတ်းလိၵ်ႈတႆးလႄႈလိၵ်ႈထႆးၼႆႉၵေႃႈမီးၶႃႈ။ ယဝ်ႉၵေႃႈ လူဝ်းသျိၼ်းၼမ်ႉႁွမ်ၼႆႉၵေႃႈမီးၶႃႈၼေႃႈ။ ယႃႇလိုမ်းတၵ်ႉမႃးႁႃၵၼ်လႆႈၶႃႈၼႃႈ။ မီးသင်ၼႆၵေႃႈ ၶႂ်ႈလႆႈသင်ၼႆၵေႃႈ လၢတ်ႈမႃးၶႃႈၼႃႈ။ ယိၼ်းၸူမ်းႁပ်ႉတွၼ်ႈယူႇၶႃႈ။ မႂ်ႇသုင်ၶႃႈ။